ၵူၺ်းၵႃႈ မၼ်းပၢႆႈပူၼ်ႉသၢႆတႃၵေႃႈ ဢမ်ႇလႆႈလူး။ လွင်ႈၼႆႉတႄႉ ၵဝ်ပဵၼ်ၽႂ် ဢမ်ႇႁူႉဢိတ်းၵေႃႈ ဢမ်ႇၸႂ်ႈ။ မိူဝ်ႈလဵဝ် မႂ်းၵေႃႈ လၢတ်ႈၵဝ်မႃးလႄႈ ဝႃႈၽႂ်ပဵၼ်ၵူၼ်းၵေႃႉႁၵ်းလင်ၵဝ်လႃႇဢေႈ၊ တမ်းႁၼ်သေၵေႃႉလႃႇ။ ၶၢဝ်းယၢမ်းၼၼ်ႉ လုၵ်ႈၼွင်ႉသၢမ်သႂ်မၼ်းၵေႃႈ ၸင်ႇလႆႈပၢႆႈဢွၵ်ႇမႃးသေ လၢတ်ႈဝႃႈ ပဵၼ်ႁဝ်းဢေႃႈ၊ ႁဝ်းယဝ်ႉ ဢၼ်ပၼ်ၶဝ်ႈၶဝ်ၼၼ်ႉ။ သူႁတ်းႁၵ်းလင်ႁဝ်းလႆႈၸိူင်ႉႁိုဝ်လႃႇၼႆ။ လွင်ႈသူလႆႈၸွႆႈထႅမ်ႁဝ်းၼၼ်ႉ ႁဝ်းတွပ်ႇတႅၼ်းသူ တင်းသဵင်ႈတင်းမူတ်းယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းဢမ်ႇၵိုတ်းလိူဝ်ဢီႈသင်ၵၼ်ယဝ်ႉ။ မိူဝ်ႈယၢမ်းၼင်ႇၼၼ် လုၵ်ႈၼွင်ႉမၼ်းၸိူဝ်းၼၼ်ႉၵေႃႈ ၸင်ႇဢွၼ်ၵၼ်လၢတ်ႈၶိုၼ်ႈမႃးဝႃႈ ႁဝ်းၵေႃႈဢမ်ႇၸႂ်ႈလုၵ်ႈၼွင်ႉသူမိူၼ်ၵၼ်၊ ႁဝ်းပဵၼ်ၵူၼ်းသိူင်ႇသီးမိူဝ်ႈၼႆႉ ပဵၼ်ၼွၼ်ၼႂ်းၼိူဝ်ႉသူဝၢင်းၼႆႉ။ ႁဵတ်းသင် မူႇၸုမ်းသူၵူႈၵေႃႉၼႆႉ ၵဝ်လဵင်ႉၶဝ်ႈသူမႃးၼႆႉ သုမ်းၶဝ်ႈသုၵ်းတႄႉမိူဝ်း၊ ပဵၼ်သင်လႄႈ သူႁၵ်းလင်ၵဝ်ၸိူင်ႉၼႆႁႃႉၼႆမႃး ၵဝ်ၸႂ်လႃႈပႄႉၸႂ်။ ၵဝ်တေလၢတ်ႈၼႄမႂ်းႁိုဝ် မိူဝ်ႈလဵဝ်တီႈၼႆႈၼႆႉ ပရိႁၢၼ်လွမ်ႉႁွပ်ႈဝႆႉ တင်းသဵင်ႈတင်းမူတ်းယဝ်ႉၼႃႇ၊ မႂ်းတေပၢႆႈၵႂႃႇတၢင်းလႂ်ဢမ်ႇလႆႈယဝ်ႉဝႃႈ ဢၢႆႈဢိူၺ်း။ ယွၼ်ႉပိူဝ်ႈၽွင်းယၢမ်းၼၼ်ႉ ၸၢႆးသိူဝ်မၼ်းလႄႈ လုၵ်ႈၼွင်ႉသၢမ်သႂ် ၽူႈၸၢႆးဢၢႆႈပႅတ်ႈလၢႆၼၼ်ႉ တမ်းဝၢင်းၽႅၼ်ၵၼ်ဝႆႉ တွၼ်ႈတႃႇတေယွၵ်ႇႁႂ်ႈမၼ်းႁႂ်ႈၸႂ်လမ်သေ ယွၼ်ႉပိူဝ်ႈမၼ်းၼႆႉ ဢမ်ႇယုမ်ႇၸႂ်ၽႂ်ငၢႆႈငၢႆႈသေ ဢဝ်လွင်ႈတၢင်းဢၼ်မၼ်းဢမ်ႇယုမ်ႇၸႂ်ၽႂ်ၼႆႉ မႃးတဵၵ်းၶီႇမၼ်းၶိုၼ်း ႁဵတ်းၼၼ်ၼၼ်ႉၼႃႇ။ ၵူၺ်းၵႃႈဝႃႈ ၶဝ်ၼႆႉ ဢမ်ႇၸႂ်ႈၵူၼ်းတေၶပ်ႉၶိုင်ငၢႆႈငၢႆႈၼႃႇ။ သူယႃႇပေမႆႈၸႂ်လွင်ႈၼႆႉ၊ ႁဝ်းၵေႃႈဢဝ်လွင်ႈဢၼ်ၶဝ်ဝူၼ်ႉဢမ်ႇထိုင်ၼၼ်ႉသေ ၶပ်ႉၶိုင်ၶဝ်ၼၼ်ႉၼႃႇ။ သူၵေႃႈႁဵတ်းၸိူင်ႉၼၼ်ဝႃႈ ဢဝ်လုၵ်ႈၼွင်ႉၵူႈၵေႃႉၵူႈၵေႃႉၼၼ်ႉသေ မႃးလၢတ်ႈဝႃႈ ပဵၼ်ၵူၼ်းဢၼ်ႁၵ်းလင်မၼ်းၼႃႇတႄႉ မၼ်းတိုၼ်းၸႂ်လမ်ၶိုၼ်ႈမႃးၵမ်းလဵဝ်ဝႃႈ လွင်ႈၼႆႉႁဝ်းဝႃႈ။ ဢေႃႈ လွင်ႈလႆႈသူလၢတ်ႈမႃးၼႆႉ ၸႂ်ႈတႄႉၼႆႉၼႃႇ၊ ႁဝ်းတေႁဵတ်းၸွမ်းၵူၺ်း ယႃႇပေမႆႈၸႂ်လွင်ႈၼႆႉတႄႉ။ ယၢမ်းၼၼ်ႉ မၼ်းၵေႃႈပဵၼ်ဢၼ်ၸႂ်လမ်ပီႈၸႂ် ဢၢႆႈၽူႈၸၢႆးၵေႃႉၼႆႉတႄႉၵေႃႈ မီးလွင်ႈၸဵပ်းၸႂ်ဢီႈသင်တီႈၼိူဝ်ၵဝ်လႃႇၼႆႉ၊ မႂ်းႁဵတ်းၸိူင်ႉၼႆတီႈၵဝ်လႄႈ မႂ်းပဵၼ်ၽႂ်လၢတ်ႈမႃးလႃႇ။ မၼ်းၵေႃႈၸင်ႇလၢတ်ႈၶိုၼ်းဝႃႈ မၼ်းပဵၼ်လၢၼ်ပေႃႈထဝ်ႈၵေႃႉၼၼ်ႉၵမ်းလဵဝ်ၼႆယဝ်ႉ။ ၵေႃႉၼႆႉၵေႃႈ မိူဝ်ႈမၼ်းလႆႈႁူႉၸိူင်ႉၼၼ်ၵေႃႈ ၸင်ႇလႆႈၶႂ်ႈၶူဝ်လူင်ၶိုၼ်ႈမႃး။ တီႈတႄႉမၼ်းၵေႃႈ ပဵၼ်လၢၼ်ပေႃႈထဝ်ႈၵေႃႉၼၼ်ႉၵေႃႈ ၶွၵ်ႈမၢၵ်ႇတၢင်ၵူၺ်းလူင်မၼ်းၵေႃႈ။ မိူဝ်ႈလႂ်မိူဝ်ႈသူၵူႈၵေႃႉ ဢၼ်တေၶပ်ႉၶိုင်ၵဝ်ၼႆႉ ၵဝ်တေႁဵတ်းႁႂ်ႈသူလႆႈလူႉသုမ်းၵႂႃႇၸွမ်းၵဝ်ၵူၺ်း။ ပိုတ်ႇၵူၺ်းလႄႈ ၵဝ်တေၶပ်ႉၶိုင်ဝႃႈၸွမ်းသူၵူႈၵေႃႉ။ ယၢမ်းၼၼ်ႉ မၼ်းၵေႃႈၸင်ႇလႆႈယိပ်းဢွၵ်ႇမႃး ၼဵၼ်မၢၵ်ႇတႅၵ်ႇၼၼ်ႉၵမ်းလဵဝ်ယူႇယဝ်ႉ။ သူတေပၢႆႈလွတ်ႈၵႂႃႇတၢင်းလႂ်ၵမ်းၼႆႉတႄႉ။ ၶိင်းၼႆႉ မၢင်တႄႉၼၼ်ႉမႃး မၢၵ်ႇတႅၵ်ႇမီးတီႈၼႂ်းမိုဝ်း သူၺ်ႇသုၵ်ႉသၵ်ႉမူတ်းယဝ်ႉမႃး။ ထႅင်ႈၶၢဝ်းယၢမ်း 1 မိၼိတ်ႉၵူၺ်း မူႇၸုမ်းသူၵူႈၵေႃႉၵေႃႈ တေလႅဝ်ၽႅဝ်ၵႂႃႇၸွမ်းၵဝ်ယဝ်ႉ။ ပေႃးၵဝ်ဢမ်ႇလွတ်ႈၵေႃႈ ၽႂ်တိုၼ်းလွတ်ႈႁေၵေႃႈ။ ဝႃႈတႄႉ ၼႅတ်ႈပၢႆႈၵႂႃႇလႃႈၼႃႇ သုၵ်ႉသၵ်ႉမူတ်းၼႆ ပေႃးယူႇတႄႉ။ ၸိူဝ်းမၼ်းၸင်ႇလၢတ်ႈဝႃႈ ယႃႇပေမႆႈၸႂ်လွင်ႈၼႆႉ ၵဝ်တေၶပ်ႉၶိုင်မႂ်းဢွၼ်တၢင်းဢဝ်ၼႆ။ ၽွင်းယၢမ်းၼၼ်ႉ မၼ်းၵေႃႈၸင်ႇလႆႈဢဝ်မၢၵ်ႇပွင်ၼႃႇ ႁႃးမၼ်းၸႂ်ႉၸိူဝ်းမၼ်း ယိုဝ်းၸိူင်ႉႁိုဝ်ၵေႃႈ ဢမ်ႇၸပ်းႁေၵမ်း ပိဝ်ႉပဝ်ႉ ပိဝ်ႉပဝ်ႉ ႁဵတ်းၼၼ်ၼေႃႈၼႃႇ။ ၶၢဝ်းယၢမ်းၼၼ်ႉ ၸၢႆးၸိူဝ်းမၼ်းၵေႃႈ ၸင်ႇလႆႈမႃးဝၵ်ႉဢဝ်လမ်းၵွင်ႈမၼ်းသေ တႃမိုဝ်းဢွႆႇမၼ်းၵမ်းလဵဝ်ႁေယဝ်ႉ။ ၵူၼ်းၸိူင်ႉၼင်ႇမႂ်း လူဝ်ႇၺႃးၸိူင်ႉၼႆၼႆႉ မႂ်းလူမ်းၵွၼ်ႇၼႆႉ။ ၵဝ်ၶၢၼ်ႉႁၼ်ၼႃႈမႂ်းမႃးႁိုဝ်ၼႃႇ ၼႆၼႆႉ မႂ်းယူႇၽၢႆႇလင်သေ ၸုင်ၸၢၼ်မႃးႁိုဝ်ၼႃႇ ယွမ်းၸိူင်ႉႁိုဝ်။ တႅၵ်ႇမၢၵ်ႇတႅၵ်ႇမႂ်းၼႆႉၵေႃႈ ၵဝ်ႁၢမ်းဢဵတ်းၵေႃႈ ၸၢင်ႈၵူဝ်ဢီႈသင်ဢႃႈ။ ၸၢတ်ႈပၢၼ်မႂ်းၵေႃႈ သုတ်းသဵင်ႈတီႈၼႆႈယဝ်ႉ မႂ်းဢမ်ႇလူဝ်ႇၵႂႃႇလႂ်ထႅင်ႈဝႃႈ။ မႂ်းပဵၼ်ၽႂ်တႄႉတႄႉၼႆႉ ပဵၼ်သင်လႄႈ မႂ်းႁူႉတၼ်းၶိုၼ်းၵဝ်ၵူႈၸိူဝ်ႉၵူႈလွင်ႈ။ ၵဝ်ၵေႃႈၸၢင်ႈပဵၼ်ၽႂ် ပဵၼ်ပေႃႈထဝ်ႈမႂ်းၼၼ်ႉၼႃႇ။ ႁဵတ်းၼၼ်သေ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈႁပ်ႉဝူတ်ႈၵၢမ်ႇ ၸွမ်းၼင်ႇမၼ်းႁဵတ်းဝႆႉၼၼ်ႉယူႇယဝ်ႉ။ တွၼ်ႈတႃႇၸၢႆးၸိူဝ်းမၼ်းၶဝ်ၵေႃႈ ၸင်ႇလႆႈလုၵ်ႉသွင်ႇယဝ်ႉ။ မႃးလႃႈ ႁႃးပွၵ်ႈမိူဝ်းႁိူၼ်းၵၼ်သူဢိူၺ်း။ ၼၢင်းၸိူဝ်းမၼ်းၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးသေၼၼ်ႉဝႃႈ ဢိူဝ်ႈ ပွၵ်ႈမိူဝ်းၵေႃႈ ပွၵ်ႈမိူဝ်း ပေႃးၼၼ်ၵေႃႈ ႁဝ်းၵေႃႈပွၵ်ႈမိူဝ်းၸွမ်းသူ ႁဝ်းၵေႃႈႁဵတ်းၵေႃႈ မီးသူၼၼ်ႉ ၸၢင်ႈယၢပ်ႇသင် ဢဝ်သွင်ၵေႃႉၵေႃႈလႆႈ ႁဝ်းၼႆႉၵူၼ်းၸၢႆးလူင်ဢႃႈ။ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။